ဢေႃႈၶႃႈ မႂ်ႇသုင်ၶႃႈ ပီႈၼွင်ႉတႆး။ ၶလိပ်ႉၼႆႉၵေႃႈ တေမႃးသွၼ်ပၼ် လွၵ်းလၢႆး လၢဝ်ႇလူတ်ႇဝီႇတီႇဢူဝ်ႇ ၼႂ်းၾဵတ်ႉပုၵ်ႉၼႆၶႃႈၼေႃႈ။ မိူၼ်ၸိူင်ႉဝႃႈ ႁဝ်းၶႂ်ႈလႆႈၽဵင်းမႃးဝႆႉၼႂ်းၶိူင်ႈႁဝ်း ၸိူင်ႉၼၼ်ၶႃႈၼေႃႈ။ ဢေႃႈၶႃႈ ၵွၼ်ႇတေၵႂႃႇလူတ်ႇၼေႃႈ ႁဝ်းၵေႃႈတွင်ႈမီးဢႅပ်ႉ ဢႅပ်ႉၼိုင်ႈၶႃႈၼႃႇ။ ဢႅပ်ႉၼၼ်ႉၵေႃႈ ပဵၼ်ဢၼ်ၼႆႉၼႆၶႃႈၼေႃႈ။ ပရူဝ်ႇၵရႅမ်ႇ လၢဝ်ႇလူတ်ႇဝီႇတီႇဢူဝ်ႇၼႆၶႃႈၼေႃႈ။ ဢၼ်ၼႆႉ ႁဝ်းတွင်ႈၵႂႃႇလူတ်ႇၼႂ်း ပလေးသတူဝ်း မႃးၶႃႈၼႃႇ။ ဢွၼ်တၢင်းသုတ်း ႁဝ်းၵေႃႈၶဝ်ႈၵႂႃႇၼႂ်းၾဵတ်ႉပုၵ်ႉၵွၼ်ႇၼေႃႈ။ မိူၼ်ၸိူင်ႉဝႃႈ တင်းဝၼ်းတင်းဝၼ်းၼႆႉ ႁဝ်းတေလိူၼ်ႈၶိုၼ်ႈလိူၼ်ႈလူင်း လိူၼ်ႈၶိုၼ်ႈလိူၼ်ႈလူင်း။ မိူၼ်ၸိူင်ႉဝႃႈ ႁဝ်းၵေႃႈႁၼ်ၽဵင်းတီႈထုၵ်ႇၸႂ်ႁဝ်းၼႆၵေႃႈ ႁဝ်းသႃမၢတ်ႈလူတ်ႇလႆႈၼေႃႈ။ ၼႆႉတႄႉ ႁဝ်းတေဢမ်ႇႁႃၼႆၼႆႉၼေႃႈ၊ ႁဝ်းတေၵႂႃႇတူၺ်းၼႂ်းဝီႇတီႇဢူဝ်ႇၼႆႉၼႃႇ။ ႁဝ်းတေၶဝ်ႈပႆတီႈၼႆႈ တေၶဝ်ႈပႆတီႈဝီႇတီႇဢူဝ်ႇၼႆႉၼႃႇ။ ႁဝ်းၵေႃႈမႃးတီႈၵမ်းဝႃႈၽဵင်းၼႆႉၼႆႉၼေႃႈ။ ၵူတ်းၶဝ်ႈပႆၽဵင်း။ ႁဝ်းၵေႃႈမႃးလိူၵ်ႈၽဵင်းတီႈႁဝ်းၵျိူၵ်ႈ။ แบบในที่เธอรัก သူမ်မုတ်ႉဝႃႈ ႁဝ်းၵျိူၵ်ႈၽဵင်းဢၼ်ၼႆႉၼႆၼေႃႈ၊ ႁဝ်းၵေႃႈ ၵူတ်းၶဝ်ႈပႆတီႈၸုတ်ႇသၢမ်ၸုတ်ႇၼၼ်ႉၼေႃႈ။ ၵူတ်းၶဝ်ႈပႆ မႃးၶတ်ႉလွၵ်ႈလိင်ႉၼေႃႈ၊ ၶတ်ႉလွၵ်ႈလိင်ႉတီႈၼႆႈၶႃႈ။ ၵူတ်းၶဝ်ႈပႆ ဢူဝ်ႇၶေႇ ဢၼ်ၼႆႉၵေႃႈ မၼ်းတေလွၵ်ႈလိင်ႉယဝ်ႉယဝ်ႉၼႆၶႃႈၼေႃႈ၊ မၼ်းလွၵ်ႈ လႄႈၵေႃႈ ႁဝ်းၵေႃႈၶဝ်ႈၵႂႃႇၼႂ်းဢႅပ်ႉႁဝ်းမိူဝ်ႈၵႆႈ။ ၶဝ်ႈမႃးၼႂ်းဢႅပ်ႉၼႆႉ ၶဝ်ႈမႃးၼႂ်းဢႅပ်ႉၼႆႉၼေႃႈ၊ ၵူတ်းၶဝ်ႈပႆ။ ဢၼ်ႁဝ်းလွၵ်ႈမိူဝ်ႈၵႆႈ မၼ်းၵေႃႈမႃးပေႃႇၵၼ်ၼႆၼေႃႈ။ မၼ်းၵေႃႈတေၸႂ်ႉႁဝ်းလူတ်ႇ ၵူတ်းလၢဝ်ႇလူတ်ႇလႄႈ။ ၵူတ်းၶဝ်ႈတီႈၼႆႈၼႃႇ၊ ၵူတ်းၶဝ်ႈပႆ။ ဢူဝ်ႈႁူဝ်ႈ ဝႆးဝႆးဢႃႈ။ ဢူဝ်ႇၶေႇ ၼႆႉၵေႃႈလၢဝ်ႇ ၼႆႉၵေႃႈလူတ်ႇယဝ်ႉၼေႃႈ။ တူၺ်းတီႈဝီႇတီႇဢူဝ်ႇႁဝ်း မၼ်းၵေႃႈတေမႃးယူႇၼႂ်းၼႆႉၼႆၶႃႈၼေႃႈ၊ ယူႇၼႂ်းၼႆႉ ယူႇၼႂ်းၼႆႉၼေႃႈ။ ၵူတ်းၶဝ်ႈပႆ ဢဝ် ၵူတ်းၶဝ်ႈပႆ ၼႆႉၼေႃႈ၊ တီႈႁဝ်းလူတ်ႇမႃးမိူဝ်ႈၵႆႈ မၼ်းၵေႃႈယူႇတီႈၼႆႈ။ ဢၼ်ၼႆႉၵေႃႈ လဵပ်ႈလွႆးယဝ်ႉၶႃႈၼႃႇ။